မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 19 လိူၼ်ထူၼ်ႈ 6 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶမ်း မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ တွၼ်ႈထီႉၼိုင်ႈ မီးလွင်ႈပိုတ်းယိုဝ်းၵၼ် တၢင်းပွတ်းတွၼ်ႈ လႅၼ်လိၼ်တႆးထႆး။ ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈၼႆႉၵေႃႈ ၽူႈမီးပုၼ်ႈၽွၼ်းၶဝ် ၵူတ်ႇထတ်း လွင်ႈႁဵတ်းတၢင်းသၢင်ႈ မိူၼ်ၸိူင်ႉၼင်ႇ ၵူၼ်းယၢၼ်မိူင်းၼႆႉ မႃးဢဝ်တိုဝ်ႉတၢင်း ဢၼ်ပဵၼ်ဝတ်ႉလုၵ်ႈဝၢၼ်ႈႁဵၼ်းသႅၼ်းၸီႇၼႆႉႁေၵေႃႈ ဢဝ်မႃးပိူဝ်ႈတႃႇႁႂ်ႈလႆႈဝတ်းဝႆႉ ဝႃႈၸိူင်ႉၼႆ။ မိူဝ်ႈလဵဝ် ၽူႈမီးပုၼ်ႈၽွၼ်းၶဝ် ပိူၼ်ႈၵေႃႈႁူႉၶေႃႈမုၼ်းမၼ်းႁေၵေႃႈ လႆႈလူင်းပိုၼ်ႉတီႈၵူတ်ႇထတ်းလၢႆတီႈလၢႆတၢင်းၼႆၶႃႈဢေႃႈ။ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းပဵၼ်ႁိုဝ်ၼႆ ၵမ်းမႃး ႁဝ်းၶႃႈၼႆႉၵေႃႈ မႃးႁပ်ႉထွမ်ႇတူၺ်းၵႂႃႇၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉၶႃႈ။ မီးလွင်ႈပိုတ်းယိုဝ်းၵၼ် တၢင်းပွတ်းတွၼ်ႈ လႅၼ်လိၼ်တႆးထႆး မိူဝ်ႈဝၼ်းထီႉ 16 လိူၼ်ထူၼ်ႈ 6 ပီ 2026 ၶၢဝ်းယၢမ်းၵၢင်ၶမ်ႈ မွၵ်ႈ 6 မူင်းၼႆႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် လႆႈႁပ်ႉႁူႉၶၢဝ်ႇငၢဝ်းဝႃႈ တေမီးလွင်ႈတေႃႉယႃႈမဝ်းၵမ် လုၵ်ႉတီႈဝၢၼ်ႈၼႃးမၢၵ်ႇဢိူၼ်ႈ ၶဝ်ႈၼႂ်းပိုၼ်ႉတီႈၸႄႈတွၼ်ႈၵဵင်းႁၢႆး ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ ၵမ်းၼႆႉ ၽိူဝ်ႇဝႃႈထိုင်မႃးၵၢင်ၶိုၼ်း 8 မူင်းၶိုင်ႈၸိူဝ်းၼႆႉၵေႃႈ ႁူပ်ႉထူပ်းႁၼ်ၵႃးလမ်းၼိုင်ႈ မၢႆၵႃးတႄႉၵေႃႈပဵၼ်ၵဵင်းႁၢႆး ႁေႃႈမႃးတီႈၼိူဝ်သဵၼ်ႈတၢင်း ဝၢၼ်ႈပူင်ႇႁႆး မူႇတီႈ 15 ဢိူင်ႇမႄႈသၢဝ် ၸႄႈဝဵင်းမႄႈဢၢႆး ၸႄႈတွၼ်ႈၵဵင်းမႂ်ႇ။ ၵမ်းၼႆႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ယွၼ်းၵူတ်ႇထတ်းတူၺ်းၶႃႈ။ ဢၼ်ပဵၼ်ၵူၼ်းႁေႃႈၵႃးၼၼ်ႉသမ်ႉၼႆၼေႃႈ ပိုတ်ႇၽၵ်းတူၵႃးႁေၵေႃႈ လႅၼ်ႈပၢႆႈၵႂႃႇ။ ၵမ်းၼၼ်ႉၵေႃႈ မီးလွင်ႈယိုဝ်းၼေႃႈ ပိူဝ်ႈတႃႇပိုတ်ႇသဵၼ်ႈတၢင်းပၢႆႈၸိူင်ႉၼႆႁေၵေႃႈ ထိုင်တီႈမီးလွင်ႈပိုတ်းယိုဝ်းၵၼ်ၵိူတ်ႇၶိုၼ်ႈၶႃႈ။ ဝၢႆးလင်သေသဵင်ၵွင်ႈယဵၼ်ယဝ်ႉၼႆ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈလူင်းပိုၼ်ႉတီႈသေၵေႃႈ ၵႂႃႇၵူတ်ႇထတ်းတူၺ်းႁိမ်းႁွမ်း ၸိူဝ်းၼၼ်ႉၼၼ်ႉၼႃႇ ၵေႃႈႁူပ်ႉထူပ်းႁၼ် ဢၼ်ပဵၼ်ထူင်ပိူဝ်ႉထူင်ၸၢၼ်ၼႆႉ 14 ထူင် ယႃႈမဝ်းၵမ်ၼႆႉ တေမီးယူႇ 2,800,000 မဵတ်ႉၶႃႈ။ ပေႃးယဝ်ႉၵေႃႈ ၵူၼ်းၵေႃႉၼၼ်ႉၼႆႉ လူႉသဵင်ႈသၢႆၸႂ်ၵႂႃႇၼႆၼေႃႈ ဢႃႇယုဢသၢၵ်ႈၼႆႉ 20 ထိုင် 25 ၸိူဝ်းၼႆႉၶႃႈ။ မၼ်းၸၢႆးၼႆႉ ၸိုဝ်ႈဝႃႈႁိုဝ် ပဵၼ်ၵူၼ်းၶိူဝ်းသင်ၼႆၼၼ်ႉတႄႉၵေႃႈ ဢမ်ႇပႆႇႁူႉၼႆၶႃႈဢေႃႈ။ ၵမ်းၼၼ်ႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈဢဝ်ၶူဝ်းၶွင်တင်းသဵင်ႈတင်းမူတ်းၼႆႉ သူင်ႇၵႂႃႇတီႈႁူင်းပလိၵ်ႈမႄႈဢၢႆးၶႃႈ ပိူဝ်ႈတႃႇၶပ်းၶိုင်ၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီး။ တွၼ်ႈတႃႇၶၢပ်ႈတူဝ်ၵူၼ်းၵေႃႉဢၼ်သဵင်ႈၵႂႃႇၼၼ်ႉတႄႉၵေႃႈ ဢဝ်ၵႂႃႇဝႆႉတီႈႁူင်းယႃမႄႈဢၢႆးၼႆဢေႃႈ။ ၶေႃႈမုၼ်းတွၼ်ႈၼႆႉ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇၵဵင်းမႂ်ႇဢွၵ်ႇဝႆႉၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈ ၼႆႉၵေႃႈတေလႆႈဝႃႈပဵၼ်ၶၢဝ်ႇငၢဝ်းယႂ်ႇၵေႃႈဝႃႈလႆႈၸိူင်ႉၼႆၶႃႈဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် ၸတ်းႁဵတ်းပၢင်သပ်းၸႅင်ႈၶၢဝ်ႇၼေႃႈ မိူဝ်ႈဝႃးၼႆႉ ၵဵဝ်ႇၵပ်းလူၺ်ႈလွင်ႈ ဝၢႆးသေလႆႈတူင်ႉၼိုင်ၵႂၢတ်ႇလၢင်ႉ လွင်ႈႁဵတ်းတၢင်းသၢင်ႈ လွင်ႈဝတ်းဝႆႉ ဢၼ်မၼ်းဢမ်ႇထုၵ်ႇမႅၼ်ႈ မိူဝ်ႈဝၼ်းထီႉ 18 လိူၼ်ထူၼ်ႈ 6 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တီႈႁွင်ႈၵၢၼ်လူင်ၾၢႆႇပလိၵ်ႈ တီႈၸႄႈတွၼ်ႈၵဵင်းႁၢႆးၶႃႈၼေႃႈ ၵေႃႈမီးပၢင်သပ်းၸႅင်ႈၶၢဝ်ႇ လွင်ႈတူင်ႉၼိုင်ၵႂၢတ်ႇလၢင်ႉ ၸီႇထဝ်းၸီႇမူၼ်ႇၼႆၶႃႈဢေႃႈ။ ယူႇတီႈၽူႈယႂ်ႇၵူၼ်းလူင်ၾၢႆႇၽွင်းငမ်းၶႃႈ ၵေႃႈလၢတ်ႈဝႃႈ ပိူင်သႅၼ်းၸီႇ မၢႆလပ်ႉၸီႇၼႆႉၶႃႈၼႃႇ တၢင်းၾၢႆႇလူင်ပွင်ၸိုင်ႈမိူင်းထႆး ႁဵတ်းဢွၵ်ႇမႃး ႁဵတ်းဢွၵ်ႇႁႂ်ႈမၼ်းမီးမႃးၼႆႉ ပဵၼ်တွၼ်ႈတႃႇလုၵ်ႈဢွၼ်ႇ ဢၼ်ဢမ်ႇမီးဝတ်းဝႆႉသင် လႆႈႁပ်ႉသုၼ်ႇ ၶၼ်ႈပိုၼ်ႉထၢၼ် ၼႂ်းတွၼ်ႈၶွင်ၵၢၼ်ႁဵၼ်းၵၢၼ်သွၼ် ၸိူင်ႉၼႆ။ ၶၢဝ်းယၢမ်းသိုပ်ႇၵႂႃႇၼႆႉၵေႃႈ တေမီးလွင်ႈပူၵ်းပွင် ပဵၼ်မႃး မီးမႃး ဝႆႉၵပ်းတူဝ် မိူၼ်ၸိူင်ႉဝႃႈ ဝႆႉႁူဝ် 05 သင် 5 ႁဵတ်းၸိူင်ႉၼႆ ပိူၼ်ႈၵေႃႈတေတူၺ်းတူၺ်း ႁႂ်ႈၵေႃႈၶပ်းၶိုင်ၵႂႃႇ ပဵၼ်ၶၵ်ႉပဵၼ်တွၼ်ႈ ႁဵတ်းၼႆၼၼ်ႉၼႃႇၼေႃႈ။ ၵူၺ်းၵႃႈဝႃႈ မၼ်းၵေႃႈသမ်ႉမီးၸုမ်းၸိူဝ်း ဢဝ်တိုဝ်ႉတၢင်းဢၼ်ၼႆႉႁေၵေႃႈ ႁႃၽွၼ်းပၢင်ၽွၼ်းလီ ၸိူင်ႉၼႆ။ ဝၢႆးလင်သေ ၽူႈမီးပုၼ်ႈၽွၼ်းၶဝ် ပိူၼ်ႈသိုပ်ႇႁူႉၸိူင်ႉၼႆယဝ်ႉၵေႃႈ ၸင်ႇလႆႈႁူမ်ႈၵၼ် လၢႆပႃႈလၢႆၾၢႆႇသေ ၶပ်းၶိုင်ၸွပ်ႇႁႃ ထိုင်တီႈပေႃးႁူႉ တူဝ်ၵူၼ်းတီႈဢၼ်ႁဵတ်းၽိတ်းမၼ်း ၸိူင်ႉၼႆဢေႃႈ။ လွင်ႈတၢင်းတီႈဢၼ်ၽူႈမီးပုၼ်ႈၽွၼ်းၶဝ် တႄႇႁူႉလႄႈ တႄႇၶိုင်ၵၢၼ်မႃးၼႆႉတႄႉၵေႃႈၼႆ ဝၢႆးသေႁူပ်ႉထူပ်းႁၼ် ၵူၼ်းယၢၼ်မိူင်းၵေႃႉၼိုင်ႈ လွမ်ၶဝ်ႈမိူင်းထႆး တၢင်းသဵၼ်ႈတၢင်းသၽႃႇဝ မိူဝ်ႈလိူၼ်ထူၼ်ႈ 11 ပီ 2025 တီႈပူၼ်ႉမႃး ဢဝ်မႃးပႃးတင်းငိုၼ်း 140,000 ဝၢတ်ႇၶႃႈ။ သေၵေႃႈလၢတ်ႈဝႃႈ တေဢဝ်ၵႂႃႇႁဵတ်းဝႆႉ ၵပ်းတူဝ် တၢင်းထႆးၶဝ်တေႁွင်ႉဝႃႈ บุคคลที่ไม่มีสถานะทางทะเบียน ၼႆၼေႃႈ ဢမ်ႇၼၼ် တီႈႁဝ်းႁွင်ႉၵၼ်ဝႃႈ ဝတ်း 10 ပီ ဝတ်းႁူဝ်သုၼ် ၼၼ်ႉယဝ်ႉၶႃႈ။ ၽိူဝ်ႇဝႃႈလႆႈႁပ်ႉႁူႉၶေႃႈမုၼ်းၸိူင်ႉၼင်ႇၼႆယဝ်ႉၼႆ ပိူၼ်ႈၵေႃႈသူင်ႇပၼ်တီႈ DSI ၼေႃႈ ႁႂ်ႈတိူဝ်းၶႂၢၵ်ႈ လွင်ႈတၢင်းပိူင်ပဵၼ်မၼ်း ပဵၼ်ၸိူင်ႉႁိုဝ် မီးၸိူင်ႉႁိုဝ်လႃႇၼႆ ၵဵဝ်ႇၵပ်းလူၺ်ႈလွင်ႈ ၵၢၼ်လူင်းသဵၼ်ႈသၢႆမၢႆလုၵ်ႈႁဵၼ်း မၢႆလပ်ႉၸီႇၼႆႉ ႁဵတ်းၼႆ ၽိူဝ်ႇဝႃႈ ၸွပ်ႇၵႂႃႇၸွပ်ႇမႃး ႁႃၶေႃႈမုၼ်းၵႂႃႇၵႂႃႇမႃးမႃးၼႆၵေႃႈ ႁူပ်ႉထူပ်းႁၼ်ဝႃႈ မၢႆလပ်ႉၸီႇလုၵ်ႈႁဵၼ်းမၢင်ၵေႃႉၼႆႉၶႃႈၼႃႇ မီးသွၼ်ႉၵၼ်ထိုင် 11 မၢႆလူးၵွၼ်ႇ။ ပေႃးယဝ်ႉၵေႃႈ ႁူပ်ႉထူပ်းႁၼ်ဝႃႈ မီးလွင်ႈဢဝ်ၵူၼ်းယၢၼ်မိူင်းၼႆႉ မႃးဢဝ်သုၼ်ႇ ၼႂ်းတွၼ်ႈၼႆႉ ပိူဝ်ႈတႃႇႁႂ်ႈၸိူဝ်းၶဝ်ၼၼ်ႉ မီးမႃးဝႆႉၵပ်းတူဝ် ဝႆႉႁူဝ်သုၼ်ၸိူင်ႉၼႆဢေႃႈ။ ၵမ်းၼႆႉ ၾၢႆႇၽွင်းငမ်းၼႆႉၵေႃႈ လႆႈမွပ်ႈမၢႆ ၾၢႆႇႁဵတ်းၵၢၼ် ၾၢႆႇသၢၼ်ၶတ်း လွင်ႈတူင်ႉၼိုင်လွင်ႈႁဵတ်း ဢၼ်ဢမ်ႇၸွမ်းပိူင်ၶႃႈၼေႃႈ။ တူဝ်ၽႃႇသႃႇဢင်းၵိတ်ႉတႄႉ တေပဵၼ် DOPANICE ၼႆႉၶႃႈ ႁူမ်ႈၵၼ်တင်း DSI သေၵေႃႈ ၵူတ်ႇထတ်းလွင်ႈတႄႉမၼ်း ႁူပ်ႉထူပ်းႁၼ်ဝႃႈ မီးလွင်ႈႁဵတ်းတၢင်းသၢင်ႈ ၸိူင်ႉၼႆၼႆႉ တင်းၼမ်တင်းလၢႆ ၸိူင်ႉၼႆၼေႃႈ။ မိူၼ်ၸိူင်ႉဝႃႈ ဢဝ်ၵူၼ်းတီႈဢၼ်ဢမ်ႇၸႂ်ႈလုၵ်ႈႁဵၼ်းတႄႉသေၵေႃႈ မႃးဢဝ်သုၼ်ႇၼႂ်းတွၼ်ႈၼႆႉ ပိူဝ်ႈတႃႇႁႂ်ႈလႆႈဝတ်းလႆႈဝႆႉမႃး ၸိူင်ႉၼႆ။ ၼွၵ်ႈလိူဝ်သေၼၼ်ႉယဝ်ႉၼႆ ယင်းလႆႈၵပ်းသၢၼ်ပႃး ဢၼ်ပဵၼ် ACSC ၶႃႈ ၾၢႆႇသၢၼ်ၶတ်း လွင်ႈၵိၼ်သူးၵိၼ်လၢပ်ႈ လွင်ႈလႅၼ်ဝႃႈၸိူင်ႉၼႆ ပေႃးယဝ်ႉၵေႃႈ ႁွင်ႈၵၢၼ်ၾၢႆႇၵူတ်ႇထတ်းၵူၼ်းၶဝ်ႈဢွၵ်ႇမိူင်းၶႃႈ။ ႁေၵေႃႈ လႆႈႁူပ်ႉထူပ်းႁၼ်ဝႃႈ မီးၵူၼ်းဢၼ်လီထၢင်ႇထိူမ်ၼႆႉ 38 ၵေႃႉ။ ၼႂ်းၼၼ်ႉၼႆႉၶႃႈၼႃႇ မီးၵူၼ်းတီႈဢၼ်ယိပ်းဝႆႉပပ်ႉၶၢမ်ႈမိူင်း ၽၢတ်ႉသ်ပွတ်ႉ ၼႂ်း DA မၼ်း ႁူၵ်းၵေႃႉ၊ ပဵၼ်ၵူၼ်းၶႄႇသွင်ၵေႃႉ၊ ၵူၼ်းမိူင်းႁူမ်ႈတုမ်သၢမ်ၵေႃႉ လႄႈ ဝႅတ်ႉၼၢမ်းၼိုင်ႈၵေႃႉ ၸိူင်ႉၼႆဢေႃႈ။ ၵမ်းၼႆႉ ထတ်းၵႂႃႇထတ်းမႃးႁေၵေႃႈ ၵူၼ်းတီႈဢၼ်မႃးဢဝ်သုၼ်ႇမၢႆလပ်ႉလုၵ်ႈႁဵၼ်းသႅၼ်းၸီႇ 19 ၵေႃႉၼၼ်ႉသမ်ႉၼႆ မီးၵႅမ်ၽူႈၵွၼ်းၸႄႈဝဵင်းၵဝ်ႇ ဝဵင်းၵႅၼ်ႇၼႆႉ ပဵၼ်ၽူႈႁူႉႁၼ်ၸွမ်း မီးလွင်ႈတူင်ႉၼိုင်ၸွမ်း ႁဵတ်းၸိူင်ႉၼႆၼေႃႈ။ ၵမ်းၼၼ်ႉၼႆ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ ၵဵပ်းႁွမ်တွမ်ၸု သၢၵ်ႈသေႇလၵ်းထၢၼ်မၼ်းသေၼႆၵေႃႈ လႆႈတၢင်ႇယိုၼ်ႈၵႂႃႇတီႈလုမ်းတြႃးၶႃႈ။ ၵမ်းၼႆႉ လုမ်းတြႃးပိူၼ်ႈၵေႃႈ ဢွၵ်ႇမၢႆ ဢွၵ်ႇၽိုၼ်လိၵ်ႈၽိုၼ်လၢႆးမႃးၼၼ်ႉၶႃႈၼႃႇၼေႃႈ 27 မၢႆ ၸိူင်ႉၼႆဢေႃႈ။ ဢၼ်ၼႂ်းၼၼ်ႉၵေႃႈ တေမီးၵူၼ်းဢၼ် တေလႆႈဝႃႈၸိူင်ႉႁိုဝ် ၵူၼ်းဢၼ်ယူႇၼႂ်းသႅၼ်း တီႈဝႃႈႁဵတ်းၽိတ်းၸိူင်ႉၼႆၼေႃႈ 22 ၵေႃႉၶႃႈ။ ၼႂ်း 22 ၵေႃႉၼၼ်ႉၵေႃႈ တေမီးၵႅမ်ၽူႈၵွၼ်းၸႄႈဝဵင်းၵႅၼ်ႇၵေႃႉၵဝ်ႇၼိုင်ႈၵေႃႉ၊ ၽူႈၶဝ်ႈၸုမ်း ဢေႃးသေႃး သွင်ၵေႃႉ၊ ယဝ်ႉၵေႃႈ ၵူၼ်းဢၼ်မႃးဢဝ်သုၼ်ႇၼႆႉ 19 ၵေႃႉ ၸိူင်ႉၼႆ။ ၵမ်းၼၼ်ႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈၶဝ်ႈၵူတ်ႇထတ်း ပိူဝ်ႈတႃႇတေၺွပ်းၵုမ်းတူဝ် ၼႂ်းပိုၼ်ႉတီႈၸႄႈတွၼ်ႈၵဵင်းႁၢႆးၼႆႉ လၢႆတီႈ ထိုင်တီႈတီႉၺွပ်းၵုမ်းတူဝ်လႆႈ ၵႅမ်ၽူႈၵွၼ်းၸႄႈဝဵင်းဝဵင်းၵႅၼ်ႇၵေႃႉၵဝ်ႇ၊ ၽူႈၶဝ်ႈၸုမ်း ဢေႃးသေႃး သွင်ၵေႃႉ၊ ယဝ်ႉၵေႃႈ ၵူၼ်းတီႈဢၼ်မႃးဢဝ်သုၼ်ႇၼႆႉ ႁႃႈၵေႃႉ။ လိူဝ်သေၼၼ်ႉၵေႃႈ ယိုတ်းဢဝ်ပႃး ၽိုၼ်လိၵ်ႈၽိုၼ်လၢႆး ၵဵဝ်ႇၵပ်းလူၺ်ႈလွင်ႈသဵၼ်ႈသၢႆမၢႆဝႆႁူဝ်သုၼ်ဝႃႈ ယဝ်ႉၵေႃႈ ၽိုၼ်လိၵ်ႈႁပ်ႉႁွင်းၵၢၼ်ၵိူတ်ႇဝႃႈ ၶွမ်ႇပိဝ်ႇတိူဝ်ႇဝႃႈ ၾူၼ်းဝႃႈ ၶိူင်ႈၸႂ်ႉၶေႃႈမုၼ်း ႁူမ်ႈပႃးထိုင် ဝႆႁူဝ်သုၼ် လႆႈၸိူဝ်းၼႆႉၼႆၼေႃႈ။ ၼွၵ်ႈလိူဝ်သေၼၼ်ႉယဝ်ႉၼႆ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈၶဝ်ႈၵူတ်ႇထတ်းတူၺ်းတီႈ သုၼ်ၵၢၼ်ႁဵၼ်းၵၢၼ်သွၼ် တီႈၸႄႈဝဵင်းဝဵင်းၵႅၼ်ႇၵေႃႈ ႁူပ်ႉထူပ်းႁၼ်ဢေႇၵသၢၼ် ၽိုၼ်လိၵ်ႈၽိုၼ်လၢႆး ၵဵဝ်ႇၵပ်းဝႆႉလွင်ႈမၢႆလပ်ႉၸီႇၼေႃႈ ဢၼ်ပီၵၢၼ်ႁဵၼ်းၵၢၼ်သွၼ် 2562 တေႃႇထိုင် 2568 ၼႆႉထႅင်ႈ 491 ဢၼ်ၼႆဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တေဢဝ်ၵူတ်ႇထတ်းလွင်ႈတၢင်းႁူဝ်ယွႆႈယႅမ်ႉမၼ်းထႅင်ႈ။ ၸႄႈတွၼ်ႈၵဵင်းႁၢႆးၼႆႉၼေႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉ ႁၢင်ႈႁႅၼ်းတီႈတေၶပ်းၶိုင် ထွၼ်ၸမ်ၼၢႆႇ ဝႆႁူဝ်သုၼ် တီႈဢၼ်လႆႈမႃးလူၺ်ႈဢမ်ႇသိုဝ်ႈသႂ်ၼႆႉ တင်းသဵင်ႈတင်းမူတ်း။ ပေႃးယဝ်ႉၵေႃႈ တေၵူတ်ႇထတ်းၵူၼ်းတီႈဢၼ်ၸႂ်ႉဝႆႁူဝ်သုၼ် တီႈဢၼ်လႆႈသုၼ်ႇမႃးလူၺ်ႈတီႈဢမ်ႇထုၵ်ႇမႅၼ်ႈၼႆႉထႅင်ႈ။ လိူဝ်သေၼၼ်ႉၵေႃႈ တေဢဝ်တၢင်းၽိတ်း ၸဝ်ႈၼႃႈတီႈၾၢႆႇလူင်ပွင်ၸိုင်ႈ ဢၼ်မႃးၵဵဝ်ႇၶွင်ႈၼႂ်းတွၼ်ႈၼႆႉ ႁဵတ်းၸိူင်ႉၼႆၶႃႈဢေႃႈ။ တၢင်းၾၢႆႇၽူႈယႂ်ႇၵူၼ်းလူင်ၶဝ်ၼႆႉၵေႃႈ ယိုၼ်ယၼ်ဝႃႈ တေသိုပ်ႇၵူတ်ႇထတ်းၵႂၢတ်ႇလၢင်ႉ လွင်ႈႁဵတ်းတၢင်းသၢင်ႈ ဢၼ်ဢမ်ႇၸွမ်းပိူင်ၼႆႉၵႂႃႇထႅင်ႈ ၶိူဝ်းယႂ်း။ ပေႃးယဝ်ႉၵေႃႈ တေဢဝ်တၢင်းထႅၵ်ႉၼူဝ်ႇလူဝ်ႇၸီႇ ၸိူင်ႉၼႆၼႆႉ မႃးၸွႆႈၵူတ်ႇထတ်းဝႃႈသင်ဝႃႈ ၸိူင်ႉၼႆ ႁဵတ်းၸိူင်ႉၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇၵဵင်းမႂ်ႇဢွၵ်ႇဝႆႉၶႃႈ။ သိုဝ်ႇၶၢဝ်ႇထႆးလၢႆလၢႆႁွင်ႈၵၢၼ်ၵေႃႈ လႆႈဢွၵ်ႇဝႆႉၼႆၶႃႈၼေႃႈ။ ပီႈၼွင်ႉႁဝ်းၶဝ် ထွမ်ႇၶၢဝ်ႇႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ ၵေႃႈတေလႆႈဝႃႈပဵၼ်ၶၢဝ်ႇယႂ်ႇမိူၼ်ၵၼ်ၼႆၶႃႈၼေႃႈ။ ၽူႈလႂ်ၽႂ်သမ်ႉဝႃႈ တီႈဢၼ်လႆႈဝႆႁူဝ်သုၼ် တီႈၸႄႈတွၼ်ႈၵဵင်းႁၢႆးၶႃႈၼေႃႈ သင်ၸိူဝ်ႉၼင်ႇဝႃႈ ဢမ်ႇလႆႈမႃးထုၵ်ႇမႅၼ်ႈ ၸွမ်းၼင်ႇမၢႆမီႈၼႆတႄႉၵေႃႈ ၸိူင်ႉႁဝ်းထွမ်ႇၵႂႃႇမိူဝ်ႈၵႆႈၶႃႈၼေႃႈ ပိူၼ်ႈၵေႃႈတေၶပ်းၶိုင်ၵူတ်ႇထတ်းၵႂႃႇ ႁဵတ်းၸိူင်ႉၼႆၶႃႈဢေႃႈ။ ပီႈၼွင်ႉႁဝ်းၶဝ် မၢင်ၸိူဝ်းၵေႃႈ တေမီးၵႂၢမ်းထၢမ်ၼေႃႈဝႃႈ မၼ်းသမ်ႉပဵၼ်ၸိူင်ႉႁိုဝ်ၼၼ်ႉၼႆ ၸိူင်ႉဝႃႈၵႂႃႇမိူဝ်ႈၵႆႈၼၼ်ႉၼေႃႈၶႃႈ မၼ်းပဵၼ်ဝတ်းဝႆ ဢၼ်တီႈပိူၼ်ႈႁဵတ်းပၼ် တွၼ်ႈတႃႇလုၵ်ႈဢွၼ်ႇႁဵၼ်းၸိူင်ႉၼႆ ၵူၺ်းၵႃႈဝႃႈ မၼ်းသမ်ႉမီးၵူၼ်းဢၼ်ၸႂ်လူဢၼ်ႁဵၼ်းၼႆႉ မႃးဢဝ်တိုဝ်ႉတၢင်းၼႂ်းတွၼ်ႈၼႆႉ ႁဵတ်းၼႆၶႃႈၼႄ လွင်ႈတၢင်းမၼ်းၼႆႉတႄႉၵေႃႈ ဢေႃႈၶႃႈ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။